ငႃးၵေႃႈ ၺႃးၵူႈၵေႃႉၵူႈၵူၼ်း ဢိူဝ်ႈ ၼွမ်ႉလွႆးၵၢတ်ႈမိူဝ်ႈလႂ် မၼ်းဢမ်ႇလွႆးၵၢတ်ႈတၢင်းၽႂ် ၼၼ်ႉယဝ်ႉ ၼၼ်ႉယဝ်ႉၼေႃႈ။ သင်ဝႃႈ ၶူၼ်ႁူဝ်ၵေႃႈႁွၵ်ႇ ၶူၼ်ႁူဝ်ၵေႃႈႁွၵ်ႇၵေႃႈသႃး လုၵ်ႈလၢၼ်ၵေႃႈၸင်ႇၼမ်ႉတၢၼ်ႇ ၼႆၵေႃႈ တိုၼ်းလွႆးၵၢတ်ႈတၢင်းၽႂ် တိုၼ်းလွႆးၵၢတ်ႈမိူဝ်ႈလႂ်။ ၸႂ်ထဝ်ႈ တူဝ်ထဝ်ႈ ပဵၼ်ႁဝ်းဝူဝ်းႁဝ်းၵႂၢႆး ထႅင်ႈႁဵပ်ႇဢွၵ်ႇသေပႃး ၶႃႈသေပႃး။ မႃးၵူႈဝၼ်းၵေႃႈ ၼိုင်ႈဝၼ်းၼိုင်ႈဢိတ်းၼႃႇ ၼိုင်ႈဢိတ်းၼႃႇ ၶဝ်ႈသႃႇလႃႇ တၢႆၵႂႃႇ တိုၼ်းမိူဝ်းလွတ်ႈတၢင်းလႂ် မၼ်းမိူဝ်းလွတ်ႈတၢင်းၽႂ် ၼၼ်ႉယဝ်ႉ။ ၼႆၵေႃႈ ၶႃႈၶႂ်ႈလၢတ်ႈ ဢၼ်ၸႃႉႁဝ်းပဵၼ်ၵူၼ်းၽၢၼ် ၸႃႉႁဝ်းပဵၼ်ၵူၼ်းၽၢၼ် မီးႁိုဝ်မီးငိုၼ်း ၸႃႉသူမီးငိုၼ်းၵေႃႈ မႃးမႅင်ႇၶႃႈၵေႃႈဢိတ်း ၵေႃႈဢွတ်းၼၼ်ႉလေႃႈ။ ပေႃးသူထဝ်ႈၵႂႃႇၼႆၵေႃႈ သူဢမ်ႇလႆႈၵႂႃႇၼင်ႇၵဝ်ႇ ပၼ်ၶႃႈၸၢႆႇထႅင်ႈဢိတ်းၼၼ်ႉၼိုင်ႈသေ ထႅင်ႈၶႄႇလီ ပေႃးမီးငိုၼ်းၼႃႇ ပၼ်ၶႃႈ။ ဢမ်ႇပၼ်ၶႃႈၼႆၵေႃႈ ဢမ်ႇဝႃႈၼင်ႇၵဝ်ႇ သူၵေႃႈႁဵတ်းထႅင်ႈတႃႇၼ ၵုသူဝ်ႇလႄႈ တၢင်းလီ ၶႃႈၼိုင်ႈဢိတ်း ၼိုင်ႈဢိတ်းသေလႄႈ မိူဝ်းၵၢၼ်သေလႄႈ မိူဝ်းၵျွင်း။ ယွၼ်းၼႃႈသူးတွင်း ၵူႈၶိုၼ်းၵူႈဝၼ်းၼႃႈ ၸႃႉသူၸဝ်ႈ ပေႃးမၢၵ်ႈမီးဝၼ်းၼႆႉၵေႃႈ ဢၼ်ၸၢၼ်းၼႃႈ ၸၢၼ်းလိူၼ်ၼၼ်ႉ သူလႆႈမိူဝ်းၸမ် မိူဝ်းၸမ်ၵပ်းၶႅၼ်းဢေႇ သႂ်ႇ သူၵႂႃႇၶၢဝ်းမိူဝ်ႈလႂ်ၵေႃႈ ၸိုင်ႁႂ်ႈပေႃးလႆႈမိူဝ်းၸမ် ငိုၼ်းထႅင်ႈၶမ်း သူၼၼ်ႉဢေႃႈၼေႃႈ။ သင်ဝႃႈမွင်ၵေႃႉၼႆႉ မီးၼမ်ႉတၢၼ်ႇ ဢမ်ႇၵိၼ်ဢမ်ႇလူႇ ႁူႉတႄႉၵႃႈတၢင်းလႄႇလႄႈ တၢင်းလဵၼ်ႈၼႃႇၼေႃႈ။ ဢမ်ႇႁူႉတၢင်းၵႃႈၶၼ် ၵႃႈငိုၼ်း ၵႃႈၶမ်း ၵႃႈတၢင်းၵႄႇ ႁဝ်းၶႃႈၼႆႉလႄႇလႄႇ ပႃႇမွင်ပွၵ်ႈ ပေႃးလႆႈလိုမ်းႁၢင်ႈလိုမ်းမႃးတူဝ်။ ၵူဝ်ပႅတ်ႈတၢင်းထဝ်ႈတၢင်းၵႄႇသေပႃး ၼႆသေပႃး။ ၼႂ်းၵႃႈၶႃႈၵေႃႈ ဢမ်ႇလၢတ်ႈၵႂႃႇၵၢင်ႈ ဢမ်ႇႁၢင်ႈၵႃႈယႂ်ႇ ဢမ်ႇသႂ်ႇၵႃႈထႅင်ႈၼၼ်ႉၼေႃႈ။ ၶိူဝ်းလွင်ႈတၢင်းၵႄႇသေ ထဝ်ႈမီးပႃး။ ၽႂ်ၵေႃႈ ၸိုင်ႁႂ်ႈပေႃးပူၼ်ႉၼႆႉ တေႁႂ်ႈပူၼ်ႉမၼ်းလႆႈ ၵွႆးၵႃႈ ႁဝ်းၵူႈၵေႃႉၵူႈၵူၼ်း ႁူႉတိုၼ်းလႆႈၺႃးယူႇၽဵင်ႇၽဵင်ႇ။ ဢၼ်ၼႆႉ မၼ်းလိူဝ်ႁႂ်ႈၵိူၼ်းၵေႃႉၵူၼ်းလႂ် မၼ်းယွမ်းပႅတ်ႈတၢင်းၽႂ် ၶႃႈၼႃႈ ၶႃႈၼႃႈၼေႃႈ။ ၸင်ႇဝႃႈ တွႆႇတၢၼ်ႇယွပ်ႇယၢၼ်ၶႃႈ ပေႃးလီတၼ်းထွႆ။ ၵႂၢမ်းလွင်ႈၶိူဝ်းၵႄႇ ၼႆႉၵေႃႈ သဵင်ၶႃႈၸၢႆးသမ်ႉပေႃးသၼ်ႇလႆႈလွႆ ၸၢႆးၶႃႈတႄႉပေႃး။ ဢလူဝ်း တူၺ်းလူး ယၵ်ႉလွမ်သေ တူၺ်းတူၺ်းလူး ၵႃႇလမ်သွင်တူဝ် မၼ်းၵိၼ်မၢၵ်ႇသၢင်းၶေႃး ပေႃးတႄႉၸႂ်ၵေႃႈ ႁိုဝ်ယင်းႁိုဝ်ပႆႇဝႃႈ ပေႃးယၢၵ်ႈတူၺ်းၼႃႈတႃပီႈႁဝ်း ႁၢင်ႈပီႈမႃးၵႄႇ တေႁႂ်ႈတႃထႅင်ႈတၢင်း ၸိူင်ႉႁိုဝ်ၼိုင်ႈ ၸိုင်ႁႂ်ႈပေႃးလႆႈႁၢႆၵႄႇ ၸိုင်ႁႂ်ႈပေႃးလႆႈႁၢႆၵႄႇ။ ဢဝ်မူတ်းဢဝ်ပျေႃႇၶႃႈၼေႃႈ ပီႈၼွင်ႉၶႃႈၼႃႈ။ ပေႃးႁဝ်းဢမ်ႇမူတ်းဢမ်ႇပျေႃႇၼႆ ပေႃးၸူဝ်းၵႄႇၼႃႇ တီႈတႄႉၶႃႈ တေဢမ်ႇၵူဝ်ၵႄႇၶႃႈ။ မႂ်ႇသုင်သေၵမ်းၼႆၶႃႈ။ ပေႃးဢမ်ႇဝႃႈၼႆၵေႃႈ ပီႈၼွင်ႉၶဝ် ၵူဝ်လိုမ်းတူဝ်လိုမ်းၶိင်းဝႃႈ ၶႃႈၼႆႉ ႁၢင်ႈလီတႃႇသေႇၼႆၼေႃႈ။ မၼ်းလွတ်ႈလႆႈၶႃႈ လင်ၵႄႇၼႆႉ တင်းထဝ်ႈၼႆႉၼႃႇ မႃးမူတ်း။ ဢိူဝ်ႈ လူဝ်ႇ မိူဝ်ႈၶႃႈၵေႃႈ ပွၵ်ႈၶႃႈႁၢင်ႈလီၼႃႇ ၵေႃႈလဵဝ်ဝႃႈ ပီႈၸၢႆးယႃႇမႃႉၼေႃႈ ၼႆႉ ၶဝ်ႁွင်ႉၵႂၢမ်းမၢၵ်ႇၶႃႈၼႆႉ ပီႈၸၢႆးယႃႇမႃႉ ဢိူဝ်ႈ ၵူၼ်းလဝ်ႈ ၼႆႉ ၶဝ်ႁွင်ႉ တွင်းသူၶႂ်ႈႁဵတ်းသေၵူၼ်းႁဝ်း ႁၢမ်းလဝ်ႈႁၢင်ႈၵူၼ်းၼၼ်ႉလီ ၶဝ်ဝႃႈၼႆၵွၼ်ႇၼေႃႈ ၵူႈပွၵ်ႈ မိူဝ်ႈလဵဝ်ၼႆႉ ဝၢဝ်း မိူဝ်ႈလဵဝ် ၶဝ်ႁွင်ႉၵႂၢမ်းႁဝ်းလႃႈ ၸူင်ဝႃႈ လုင်းယႃႇမႃႉဢိူဝ်ႈ ၵူၼ်းထဝ်ႈ ၵူၼ်းထဝ်ႈၵဝ်ႇ ထူၼ်ႈသေသေ ဢဝ်ၼမ်ႉမၼ်းၼႃႇလၼ်ႇ ႁဵတ်းၼႆဝႃႈ။ ႁၼ်ၼႃႈတီႈလႂ်ၵေႃႈ ပေႃးပၢႆႈ ပေႃးပၢႆႈ ပေႃးလုမ်း ပေႃးလုၵ်ႉ ပေႃးဢမ်ႇႁၼ်ပႅတ်ႈတၢင်းမိူဝ်း ၼႆႉ မိူဝ်ႈလဵဝ်။ ၸၢင်ႈႁဵၼ်းၼေႃႈ ပေႃးမိူဝ်ႈလဵဝ်ၼႆႉ ပိူၼ်ႈႁၢမ်ႈပၢႆႈ မိူဝ်ႈၼၼ်ႉၼႃႇ ပိူၼ်ႈမႃးၼႆႉ ယင်း ၼေႃႈ မႂ်ႇသုင်မၼ်းၵူႈၵေႃႉၵူႈၵူၼ်း ႁႂ်ႈၵမ်းတီႈၶႃႈ။ မႄႈၵေႃႈ ဢဝ်မႃးယဝ်ႉ သမ်ႉပၢႆႈၼႆ မိူဝ်ႈၼၼ်ႉ ပၢႆႈယဝ်ႉ ဢဝ်မႂ်ႇထႅင်ႈ သမ်ႉပၢႆႈထႅင်ႈ လႄႈ မိူဝ်ႈလဵဝ် ဢမ်ႇဢဝ်ယဝ်ႉ။ ပေႃးထဝ်ႈမႃးဢဵတ်းႁဵတ်းမုၼ်ၸဝ်ႈယဝ်ႉၵႂႃႇ ၵေႃႈယဝ်ႉ မီးၶေႃႈႁၵ်ႉၵေႃႈဝႃႈ သေလႄႈ ပေႃႈမႄႈၼႆႉ ၵိူတ်ႇမႃးပႃးၵၼ်ၼေႃႈ ထဝ်ႈၼႃႇလႄႈ တေဢဝ်ပိူၼ်ႈၵေႃႈ ၵေႃႈဢမ်ႇႁဵတ်းၵၢၼ်လဵင်ႉပိူၼ်ႈလႆႈၼႆ ပိူၼ်ႈသမ်ႉ ဢဝ်ပိူၼ်ႈဝႃႈၵေႃႈ ပိူၼ်ႈၸႂ်ႁႂ်ႈဢဝ်ပိူၼ်ႈႁႃလဵင်ႉႁဝ်းလႄႈၼေႃႈ၊ ပိူၼ်ႈၵေႃႈမၢင်ထၢင်ႇတေလႆႈႁတ်းၵႃႈႁၼ်လဵင်ႉၶဝ်ၼၼ်ႉၼႃႇၼေႃႈ၊ ႁႂ်ႈႁႃငိုၼ်းႁႃၶမ်းႁႃၶဝ်ႈမႃးလဵင်ႉၶဝ်၊ ႁဝ်းသမ်ႉဢမ်ႇပဵၼ်လႆႈၼႆ ဢမ်ႇပႆလဵၼ်ႈၼႆ။ ၶဝ်ယဝ်ႉၼႆႉ ၵႂႃႇႁႃၵၢၼ်ႁႃၵျွင်းႁႅဝ်ၵႂႃႇၼေႃႈ။ သင်ဝႃႈမီးၵူၼ်းႁၵ်ႉၵူၼ်းထဝ်ႈၼႆၵေႃႈလႆႈၵွၼ်ႇၼႃႇ၊ ပေႃးတေတႃႇႁဝ်းၵၢၼ်လဵင်ႉသူတႄႉ ဢမ်ႇပဵၼ်လႆႈဢႃႈ၊ ႁဝ်းလၢတ်ႈသိုဝ်ႈသိုဝ်ႈ ဢမ်ႇပဵၼ်လႆႈဢႃႈ။ ပေႃးသူႁဵတ်းလဵင်ႉႁဝ်းတႄႉ ဢဝ်ၵႂႃႇၼေႃႈ၊ ႁိုဝ်ဢမ်ႇဢဝ်ဢႃႈ၊ ဢဝ်ယူႇ။ ပိူၼ်ႈႁဵတ်းလဵင်ႉႁဝ်းဢမ်ႇဢဝ်၊ ပေႃးမီးငိုၼ်းမီးၶမ်းၼႃႇ မႃးဢဝ်။ ပေႃးတေႁဝ်းတေငိုၼ်းတေၶမ်းၶဝ်တႄႉ ဢမ်ႇၸႂ်ႈၼေႃႈၶႃႈ၊ တႃႇႁဵတ်းလဵင်ႉၶႃႈ၊ ၶႃႈႁဵတ်းလဵင်ႉၶဝ်တႄႉ ဢမ်ႇဝႆႈယဝ်ႉၶႃႈလႃႈ သိုဝ်ႈသိုဝ်ႈ။ ႁဵတ်းၵၢၼ်ၵေႃႈႁိုဝ် မႅၵ်ႇၶေႃးသဵမ်ၵေႃႈ ဢမ်ႇၶႂ်ႈဝႆႈယဝ်ႉ ဢမ်ႇၶႂ်ႈပေႉယဝ်ႉ ဝႃႈၼၼ်ၼႃႇ။ ပေႃးဝႃႈၶႂ်ႈယိၼ်းၶေႃႈၵႂၢမ်းၶႃႈ ပီႈၸၢႆးယႃႇမႃႉ ၵူၼ်းထဝ်ႈ ႁွင်ႉၵႂၢမ်းထႅင်ႈၼႆၵေႃႈ ယွၼ်းမႃးလႆႈၶႃႈၼေႃႈ။ မိူဝ်ႈၼႆႉၵေႃႈ ပိူဝ်ႈဝၼ်းၾူၼ်တူၵ်းၶႃႈ ဢမ်ႇလႆႈႁဵတ်းၵၢၼ်ၼႆၶႃႈၼေႃႈ။